ႁူၺ်ႈ မႃးႁေႃႈဝူဝ်း မႃးႁေႃႈၵႂၢႆး။ လုၵ်ႉတီႈၼိူဝ်ၵွင်းၼႆႉ ႁႄႈမုင်ႈၵႂႃႇ တေလႆႈႁၼ်တၢင်းႁၢင်ႈလီ ဝဵင်းတၢင်ႉယၢၼ်းတင်းဝဵင်းၼႆၶႃႈၼေႃႈ။ တေပဵၼ်တီႈဝၢၼ်ႈၼမ်ႉပုတ်းၼႆၶႃႈ။ လုၵ်ႉတီႈၼႆႈ ႁႄႈမုင်ႈၵႂႃႇၼႆတႄႉၵေႃႈ တေႁၼ်ဝဵင်းတၢင်ႉယၢၼ်းလႄႈ ဢၼ်လႆႈႁၼ်ၸမ်ၸမ်သေပိူၼ်ႈၼႆႉ တေလႆႈႁၼ်ပွၵ်ႉႁူၵ်းႁူဝ်ၼမ်ႉ တီႈထၢင်သၢႆးၼႆၶႃႈၼႃႇ။ တေမီးလွၵ်းလိၼ်မႃးၵပ်းသိုပ်ႇပၼ်ပီႈၼွင်ႉၶဝ်ၶႃႈ။ လွၵ်းလိၼ်ဢၼ်ၼႆႉတႄႉၵေႃႈ ၸဝ်ႈၶွင်မၼ်းသိုဝ်ႉဝႆႉလႆႈ 2 ပီယဝ်ႉၶႃႈၼႃႇ။ သိုဝ်ႉဝႆႉႁႄႈ ယိူင်းဢၢၼ်းတွၼ်ႈတႃႇတေလဵင်ႉမူလဵင်ႉၵႆႇၼႆၶႃႈဢေႃႈ။ တႄႇဝႃႈတေႃႈလဵဝ်ၼႆႉသမ်ႉ ဢမ်ႇပဵၼ်လဵင်ႉယဝ်ႉၼႆလႄႈ တေၶႂ်ႈၶိုၼ်း တမ်းၶၢႆၶိုၼ်းၼႆၶႃႈၼေႃႈ။ တၢင်းၵႂၢင်ႈမၼ်းၼႆႉ တေမီး 60 ပၢၵ်ႇ 20 တေပဵၼ်သွင်လွၵ်းတွႆးဝႆႉၶႃႈဢေႃႈ။ ၵႃႈၶၼ်မၼ်းၼႆႉ ၸဝ်ႈမၼ်းတေပိုတ်ႇဝႆႉ 350 သႅၼ် တေမီးပၼ်ၶၼ်သဵတ်ႈၶၼ်ယွမ်းမၼ်းထႅင်ႈယူႇၼႆၶႃႈၼေႃႈ။ ႁိမ်းႁွမ်းတူင်ႇဝူင်းၼႆႉၵေႃႈ မီးႁိူၼ်းၵူၼ်းယူႇဝႆႉယဝ်ႉၶႃႈ။ သင်ၸိူဝ်ႉဝႃႈ တႆးၵေႃႉပီႈၼွင်ႉၶဝ် ၶႂ်ႈသိုဝ်ႉဝႆႉႁႄႈ တေဢဵၼ်းဢၢၼ်း ၶႂ်ႈလဵင်ႉမူလဵင်ႉၵႆႇ ၸိူင်ႉၸဝ်ႈၶွင်တီႈလိၼ်ဝူၼ်ႉဝႆႉၼႆၼႆႉၵေႃႈ မႃးသဵတ်ႈတူၺ်းၵႃႈၶၼ်မၼ်းတီႈၸဝ်ႈမၼ်းၵေႃႈလႆႈယူႇၶႃႈၼေႃႈ။ မွၵ်ႇၵွၼ်ႇၶဝ်ႁပ်ႉၶၢႆပၼ်တီႈဝၢၼ်ႈၼမ်ႉပုၼ်းၼႆႉ တိုၵ်ႉႁႃမီးမွၵ်ႈ 2 လိူၼ်ၸိူဝ်းၼႆႉၵူၺ်းၼႆၶႃႈၼေႃႈ။ တေႃႈလဵဝ်ၼႆႉ တီႈလိၼ်ဝၢၼ်ႈၼမ်ႉပုၼ်းၼႆႉ တီႈမွၵ်ႇၵွၼ်ႇၶဝ် တေမီးတီႈလိူၵ်ႈမၼ်းလၢႆတီႈဝႆႉၶႃႈဢေႃႈ။ သူၼ်ၸႂ်တၵ်ႉထၢမ်မႃးလႆႈၶႃႈ။